မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးသိုပ်ႇလဵပ်ႈႁဵၼ်းလိၵ်ႈထႆးၶႃႈၵႂႃႇထႅင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ လိၵ်ႈထႆးၶႃႈတေၵႂႃႇသွင်မႄႈၼႆႉၶႃႈၼေႃႈ။ သရႃႇဢီး လႄႈတင်းသရႃႇဢို ၼႆႉၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ် သွင်မႄႈၼႆႉၼႆႉၶႃႈၼေႃႈ။ မၼ်းၵေႃႈဢမ်ႇပေႃးယၢပ်ႇသင်ၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပွတ်းပွတ်းၵူၺ်းၼႆလႄႈၼႆႉ ၵေႃႈတေၵႂႃႇသွင်မႄႈၼႆႉၶႃႈၼေႃႈ။ ပဵၼ်သရႃႇသွင်တူဝ်ၼႆႉၼႆႉၶႃႈၼေႃႈ။ ၽိုၵ်းဢၢၼ်ႇၶၢမ်းၼႂ်းမၢတ်ႉတရႃႇမႄႈၵူၼ်း သရႃႇဢီး လႄႈတင်းသရႃႇဢို ၼႆႉၶႃႈၼေႃႈ။ ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၸွမ်းၵၼ်သွင်ဢၼ်ၼႆႉၼႆႉၶႃႈ။ ဢၼ်ၼႆႉၵေႃႈဢၢၼ်ႇဝႃႈ ပေႃးဢီးၼေႃးပိၼ်း ၼႆႉၶႃႈၼေႃႈ။ ဢၢၼ်ႇၸိူင်ႉၼႆၶႃႈၼေႃႈ။ ပေႃးဢီးၼေႃးပိၼ်း ၼႆႉၶႃႈ။ မီးၵႃႈၼႆႉၵူၺ်းၼႆႉၶႃႈၼေႃႈ။ မီးႁူၵ်းတူဝ်ၼႆႉၵူၺ်းၼႆႉၶႃႈၼေႃႈ။ ဢၼ်ၼႆႉၵေႃႈဢၢၼ်ႇဝႃႈ ၸေႃးဢီးၼေႃးၸိၼ်း ၼႆႉၶႃႈၼေႃႈ။ ဢၢၼ်ႇဝႃႈၸိူင်ႉၼႆၶႃႈၼေႃႈ။ ၸေႃးဢီးၼေႃးၸိၼ်း ၼႆႉၶႃႈ။ ဢၼ်ၼႆႉၵေႃႈဢၢၼ်ႇဝႃႈ သေႃးဢီးၼေႃးသိၼ်း ၼႆႉၶႃႈၼေႃႈ။ တေႃးဢီးၼေႃးတိၼ်း ၼႆႉၶႃႈ။ ပေႃးဢီးၼေႃးပိၼ်း မေႃးဢီးၼေႃးမိၼ်း ယေႃးဢီးၼေႃးယိၼ်း ၼႆႉၶႃႈၼေႃႈ။ ဢၢၼ်ႇဝႃႈၸိူင်ႉၼႆၶႃႈၼေႃႈ။ မီးၵႃႈၼႆႉၵူၺ်းၼႆႉၶႃႈ။ ၵမ်းၼႆႉၵေႃႈ ၶႃႈတေၵႂႃႇ တွၼ်ႈပိုၵ်းလူမၼ်းၼႆႉၶႃႈၼေႃႈ။ တွၼ်ႈပိုၵ်းလူၵေႃႈ မီးၼႆႉၵူၺ်းၼႆႉၶႃႈၼေႃႈ။ မေႃဢိူဝ်ငေႃမိူင်း ၸေႃးဢီးၼေႃးၸိၼ်း မိူင်းၸိၼ်း ၼႆႉၶႃႈၼေႃႈ။ မိူင်းၸိၼ်းၵေႃႈ ပွင်ႇဝႃႈ မိူင်းၶႄႇၼၼ်ႉၶႃႈၼေႃႈ။ ပေႃးတၢင်းၽၢႆႇတႂ်ႈၶႃႈၵေႃႈ မိူင်းၶႄႇၼႆႉၶႃႈ။ မိူင်းၶႄႇၼႆႉ ပီႈၼွင်ႉထႆးၶဝ်ႁွင်ႉဝႃႈ ၸိၼ်းၼႆႉၶႃႈၼေႃႈ။ မိူင်းၸိၼ်းၼႆႉၶႃႈၼေႃႈ။ ဢၼ်ၼၼ်ႉၵေႃႈဝႃႈ ၸၢဝ်းၸိၼ်းၼႆႉၶႃႈၼေႃႈ။ ပေႃးဝႃႈ ၸၢဝ်းၸိၼ်းၼႆႉၵေႃႈ တေပဵၼ်ပီႈၼွင်ႉၸၢဝ်းၶိူဝ်းၶႄႇၼၼ်ႉၶႃႈၼေႃႈ။ မိူင်းၸိၼ်းၵေႃႈ ပဵၼ်မိူင်းၶႄႇၼႆႉၶႃႈ။ တေႃးဢီးၼေႃးတိၼ်း ၵႂၢႆးၵႆႇ မႆႉဢဵၵ်ႇၵႆႇ တိၼ်ၵႆႇ ၼႆႉၶႃႈၼေႃႈ။ တိၼ်ၵႆႇၵေႃႈ ပဵၼ်တိၼ်ၵႆႇၼႆႉၶႃႈၼေႃႈ။ ပေႃးဢီးၼေႃးပိၼ်း ၶေႃဢိုၼေႃးၶိုၼ်ႈ မႆႉထူဝ်ႇၶိုၼ်ႈ ပိၼ်ၶိုၼ်ႈ ၼႆႉၶႃႈၼေႃႈ။ ပိၼ်ၶိုၼ်ႈၵေႃႈ ပွင်ႇဝႃႈ ၵၢၼ်ၶိုၼ်ႈၶႃႈၼေႃႈ။ ဢၼ်ၼႆႉၵေႃႈ ၵမ်းတေလႆႈႁဵၼ်းယူႇၼႆႉၶႃႈၼေႃႈ။ သရႃႇဢၼ်ၼႆႉၶႃႈၼေႃႈ။ သရႃႇဢိုၼႆႉၶႃႈၼေႃႈ။ ပေႃးဝႃႈ ၵၢၼ်ၶိုၼ်ႈၼႆႉ ၸိူင်ႉဝႃႈ ၶိုၼ်ႈတူၼ်ႈမႆႉၸိူဝ်းၼႆႉ ပီႈၼွင်ႉထႆးၵေႃႈ ဢမ်ႇႁွင်ႉဝႃႈၸိူင်ႉႁဝ်းၶႃႈၼေႃႈ။ ႁဝ်းၵေႃႈလႆႈ ပေႃးဝႃႈ ၶိုၼ်ႈတူၼ်ႈမႆႉၵေႃႈ ၵၢၼ်ၶိုၼ်ႈတူၼ်ႈမႆႉ ၼၼ်ႉၵေႃႈဝႃႈ ၶိုၼ်ႈတူၼ်ႈမႆႉၼႆၶႃႈၼေႃႈ။ ပီႈၼွင်ႉထႆးၵေႃႈ လႆႈၵေႃႈ ႁွင်ႉဝႃႈ ပိၼ်ၼႆၶႃႈၼေႃႈ။ ပိၼ်ၶိုၼ်ႈၼႆၶႃႈ။ ပေႃးဝႃႈ ၶိုၼ်ႈတူၼ်ႈမႆႉၵေႃႈ ပိၼ်ၶိုၼ်ႈတူၼ်ႈမႆႉၼႆၶႃႈၼေႃႈ။ ပေႃးဝႃႈ ဢမ်ႇမေႃၶိုၼ်ႈၵေႃႈ ၶိုၼ်ႈမႆႉပဵၼ်ၼႆၶႃႈၼေႃႈ။ ၵေႃႈဝႃႈၸိူင်ႉၼႆၶႃႈၼေႃႈ။ ၶိုၼ်ႈမႆႉပဵၼ်ၼႆၵေႃႈ ပွင်ႇဝႃႈ ဢမ်ႇမေႃၶိုၼ်ႈၼၼ်ႉၶႃႈၼေႃႈ။ ၶိုၼ်ႈပဵၼ်မႆႉၼႆၵေႃႈ ၶိုၼ်ႈပဵၼ်ၼႆၵေႃႈ ပွင်ႇဝႃႈ ၶိုၼ်ႈလႆႈၼႆၶႃႈၼေႃႈ။ ပေႃးၶဝ်ထၢမ်ဝႃႈ ၶိုၼ်ႈပဵၼ်မႆႉၼႆၵေႃႈ ၸွင်ႇမေႃၶိုၼ်ႈၼၼ်ႉၶႃႈၼေႃႈ။ ပဵၼ်ၼႆၵေႃႈ မေႃၼၼ်ႉၶႃႈၼေႃႈ။ တီႈပဵၼ်ၸိူင်ႉၼႆၶႃႈၼေႃႈ။ ပိၼ်ၼႆႉ ပွင်ႇဝႃႈ ၶိုၼ်ႈၼႆၶႃႈ။ မႃးထႅင်ႈတူဝ်ၼႆၶႃႈၼေႃႈ။ ၵေႃဢႃငေႃၵၢင် ၵေႃဢေငေႃၵဵင် ယေႃဢီၼေႃယိၼ်း ၵၢင်ၵဵင်ယိၼ်းၼႆၶႃႈၼေႃႈ။ ၵၢင်ၵဵင်ယိၼ်းၵေႃႈ တေပဵၼ်ၵူၼ်ၼႆၶႃႈၼေႃႈ။ ၵူၼ်ၵိၼ်းၼႆၶႃႈၼေႃႈ။ ၵူၼ်ၼႆႉ ပီႈၼွင်ႉထႆးၶဝ်ဝႃႈ ၵၢင်ၵဵင်ၼႆၶႃႈၼေႃႈ။ ၵၢင်ၵဵင်ၼႆၶႃႈ ၵၢင်ၵဵင်ယိၼ်းၼႆၶႃႈၼေႃႈ။ ၵေႃႈပွင်ႇဝႃႈ ၵူၼ်ၵိၼ်းၼႆၶႃႈၼေႃႈ။ တီႈႁွင်ႉဝႃႈၸိူင်ႉၼႆၶႃႈၼေႃႈ။ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေၵႂႃႇထႅင်ႈဢၼ်ၼႆၶႃႈ။ ဢၼ်ၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈ ၼႆၶႃႈၼေႃႈ။ မၼ်းပွၼ်ႉၼၼ်ႉၼႆၶႃႈ သရႃႇဢိုၶႃႈၼေႃႈ။ ၶေႃဢိုၼေႃၶိုၼ်ၼႆၶႃႈၼေႃႈ။ ၵေႃႈဢၢၼ်ႇဝႃႈ ၶေႃဢိုၼေႃၶိုၼ် ၶေႃဢိုၼေႃၶိုၼ် မႆႉဢဵၵ်ႇၶိုၼ်ႈၼႆၶႃႈ။ ၶေႃဢိုၼေႃၶိုၼ် မႆႉထူဝ်ႇၶိုၼ်ႈ ၶိုၼ် ၶိုၼ်ႈ ၶိုၼ်ႈၼႆၶႃႈၼေႃႈ။ ဢၼ်ၼႆႉ သမ်ႉဢၢၼ်ႇဝႃႈ မေႃဢိုၼေႃမိုၼ်းၼႆၶႃႈၼေႃႈ။ သီႇတူဝ်ၼႆႉၵူၺ်းၼႆၶႃႈၼေႃႈ။ ၵမ်းၼႆႉၵေႃႈ ၶႃႈတေတူၺ်းတွၼ်ႈပိုၵ်းလူင်ၼႆၶႃႈ။ တွၼ်ႈပိုၵ်းလူင်ၵေႃႈ မီးသွင်တူဝ်ၼႆႉၵူၺ်းၼႆၶႃႈၼေႃႈ။ ထေႃဢႃငေႃထၢင် ၶေႃဢိုၼေႃၶိုၼ်ႈ မႆႉထူဝ်ႇၶိုၼ်ႈ ထၢင်ၶိုၼ်ႈၼႆၶႃႈ။ ထၢင်ၶိုၼ်ႈၵေႃႈ ပွင်ႇဝႃႈ တၢင်းၶိုၼ်ႈတၢင်းလူင်းၼၼ်ႉၶႃႈၼေႃႈ။ ပီႈၼွင်ႉထႆးၶဝ်ဝႃႈ ထၢင်ၶိုၼ်ႈၼႆၶႃႈ။ ပေႃးတၢင်းလူင်းၵေႃႈ ထၢင်လူင်းၼၼ်ႉၶႃႈၼေႃႈ။ တီႈဝႃႈၸိူင်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸႂ်ႉတီႈပဵၼ် တၢင်းၶိုၼ်ႈတၢင်းလူင်းၵူၺ်းၼႆၶႃႈၼေႃႈ။ ပေႃးဢမ်ႇၼၼ်ၵေႃႈ ၸႂ်ႉမိူၼ်ၸိူင်ႉဝႃႈ တၢင်းပုၼ်ႉတၢင်းၼႆႉၼၼ်ႉၶႃႈၼေႃႈ။ ပေႃးတၢင်းပုၼ်ႉၼႆၵေႃႈ ၶဝ်ဝႃႈ ထၢင်ၼူၼ်ႉၼႆၶႃႈ။ ပေႃးတၢင်းၼႆႉၵေႃႈ ၶဝ်ဝႃႈ ထၢင်ၼီႈၼႆၶႃႈၼေႃႈ။ ၶဝ်ဝႃႈၸိူင်ႉၼႆၶႃႈၼေႃႈ။ ထၢင်ၼူၼ်ႉထၢင်ၼီႈၼႆၵေႃႈ တၢင်းပုၼ်ႉတၢင်းၼႆႉၼႆၶႃႈၼေႃႈ။ တီႈၶဝ်ဝႃႈၸိူင်ႉၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၵႂႃႇၸႂ်ႉၸွမ်းတၢင်းၼၼ်ႉ ၶဝ်ႁွင်ႉဝႃႈ ထၢင်ၶႃႈၼႃႇ။ မၼ်းၸဵမ်ၽူႈတႅၵ်ႈဝႃႈ ႁဝ်းပဵၼ်ၵႂၢမ်းတႆးၵေႃႈ တေထၢမ်ဝႃႈ တၢင်းၼႆႉ တေၵႂႃႇတၢင်းလႂ်ၶႃႈၼႆ ၼႆၶႃႈၼေႃႈ။ ၵမ်းပေႃးၵႂႃႇထၢမ်ပီႈၼွင်ႉထႆးဝႃႈ ทางนี้ไปทางไหน ၼႆ ဝႃႈၼႆၶႃႈၼေႃႈ။ ถนนสายนี้ไปทางไหน ၼႆၶႃႈၼေႃႈ။ ၵေႃႈဝႃႈၸိူင်ႉၼၼ်ၶႃႈၼေႃႈ။ ถนนสายนี้ไปทางไหน ၼႆၶႃႈၼေႃႈ။ ပေႃးသဵၼ်ႈတၢင်းၼႆႉ ၶဝ်ဝႃႈ ถนน ၼႆၶႃႈၼေႃႈ။ တေဝႃႈၸိူင်ႉၼၼ်ၶႃႈၼေႃႈ။ ၵေႃႈတေလႆႈမေႃၸႂ်ႉတီႈ ႁႂ်ႈမႅၼ်ႈတီႈမၼ်းၼႆၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ မေႃဢိုၼေႃမိုၼ် ႁေႃဢူဝ်းႁူဝ် ၼႆၶႃႈၼေႃႈ။ မိုၼ်ႁူဝ်ၼႆၶႃႈ။ မိုၼ်ႁူဝ်ၵေႃႈ ပွင်ႇဝႃႈ ႁူဝ်ၶိူင်ႈ ႁူဝ်ၶႆႈ ႁူဝ်မဝ်းၼႆၶႃႈၼေႃႈ။ ဢၼ်ၼၼ်ႉၼႆႉ ၸႂ်ႉတီႈၼႆႈၵူၺ်းၼႆၼေႃႈ၊ ၸႂ်ႉတီႈႁူဝ်ၼႆႉၵူၺ်းၼႆၶႃႈၼေႃႈ။ ပေႃးဝႃႈ မၼ်းၸင်ႇဝႃႈ ႁဝ်းၶႃႈ ၵႂႃႇၶီႇလူတ်ႉၶီႇၵႃး ႁဝ်းၵေႃႈ ၶႃႈမဝ်းလူတ်ႉမဝ်းၵႃးၼၼ်ႉ ပေႃးၵႂႃႇဝႃႈ မိုၼ်းၵႃးၼႃႇ မိုၼ်းလူတ်ႉၼႆ တေဢမ်ႇလႆႈၶႃႈၼႃႇ။ ဢၼ်ၼၼ်ႉၸႂ်ႈၶႃႈၼေႃႈ။ ပီႈၼွင်ႉထႆးၶဝ် ၸႂ်ႉၸိူင်ႉၼႆၶႃႈၼေႃႈ၊ ၶဝ်ၸႂ်ႉမိူၼ်ႁဝ်းၶႃႈၵူၺ်းၼႆၶႃႈၼေႃႈ။ ပေႃးမဝ်းလူတ်ႉ ၶဝ်ၵေႃႈဝႃႈ မဝ်းလူတ်ႉမိူၼ်ၵၼ်ၶႃႈၼေႃႈ၊ မဝ်းလူတ်ႉၼႆၶႃႈၼေႃႈ၊ ၵေႃႈဝႃႈမိူၼ်ႁဝ်းၶႃႈၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈသတိၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မီးၵႃႈၼႆႉၵူၺ်းၼႆၶႃႈၼေႃႈ။ သရႃႇဢီႇ လႄႈတင်း သရႃႇဢိုဝ်ႇၼႆၶႃႈၼေႃႈ၊ မီးၵႃႈၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ႁႂ်ႈၵႆႉၽိုၵ်းဝႃႈ ၽိုၵ်းဢၢၼ်ႇၽိုၵ်းတႅမ်ႈၵၼ်ၼႆၶႃႈၼေႃႈ။ ပေႃးဝႃႈၶႂ်ႈမေႃၼႆၶႃႈၼေႃႈ။ ယဝ်ႉၵေႃႈ ဢၼ်လႂ်ပႆႇလႆႈၼႆၵေႃႈ ပေႃးဝႃႈလိုမ်းၵေႃႈ ၶိုၼ်းမႃးတူၺ်းၶိုၼ်း ၶလိပ်ႉဝီႇတီႇဢူဝ်ႇၶႃႈၼႆၶႃႈၼေႃႈ။ မႃးတူၺ်းသမ်ႉဢဝ်သမ်ႉထႅင်ႈ သမ်ႉဢဝ်သမ်ႉထႅင်ႈ ႁႂ်ႈၼွင်ႉပေႃးတွင်းၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ မႃးတူၺ်းမႂ်ႇမႂ်ႇၼႆၵေႃႈ ပေႃးပႆႇလႆႈၵူတ်းတိတ်းတၢမ်းၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၸွင်ႈၶႃႈဢိတ်းၼိုင်ႈၼႆၶႃႈၼေႃႈ။ ဢမ်ႇဝႃႈတၢင်းၽဵတ်ႉၾဵတ်ႉပုၵ်ႉၶႃႈသေဢမ်ႇဝႃႈ တၢင်းယူႇထုပ်ႉၶႃႈသေဢမ်ႇဝႃႈၼႆၶႃႈၼေႃႈ၊ ၶႃႈၵေႃႈတေၶတ်းၸႂ်ႁဵတ်းလူင်း ၵူႈပၢတ်ႈပၢတ်ႈ ယဝ်ႉၵေႃႈ ႁႂ်ႈႁဝ်းၶႃႈ ပေႃးလႆႈမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼၼ်ႉၶႃႈၼေႃႈ။ ပေႃးပီႈၼွင်ႉၶႃႈ ဢမ်ႇပွင်ႇၸႂ်တီႈလႂ် ၶဝ်ႈမႃးႁဵၼ်းယဝ်ႉ ဢမ်ႇပွင်ႇၸႂ်ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼေႃႈ။ မိူၼ်ၸိူင်ႉဝႃႈ ပီႈၼွင်ႉၶႃႈ ၵႂႃႇႁၼ်တီႈလႂ်သေဢမ်ႇဝႃႈ ပီႈၼွင်ႉၶႃႈၵေႃႈ ဢမ်ႇမေႃဢၢၼ်ႇ ဢၢၼ်ႇဢမ်ႇလႆႈ ဢၢၼ်ႇဢမ်ႇဢွၵ်ႇၼႆၵေႃႈ ထၢမ်မႃးလႆႈယူႇၼႆၶႃႈၼေႃႈ။ ထၢမ်မႃးတီႈၵွင်ႁူဝ်ၶေႃႈၵႂၢမ်းၶႃႈ တီႈၽဵတ်ႉၾဵတ်ႉပုၵ်ႉၶႃႈၵေႃႈလႆႈ တီႈယူႇထုပ်ႉၵေႃႈလႆႈၼႆၶႃႈၼေႃႈ။ ၶႃႈတေမႃးတွပ်ႇပၼ်ပီႈၼွင်ႉႁဝ်းၶႃႈၼႆၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၶိုၼ်းလၢႆးၵၢၼ်ႁဝ်းၶႃႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၸင်ႇၵွႆႈမႃးထူပ်းၸွမ်းၵၼ်ထႅင်ႈၶႃႈ။ မႂ်ႇသုင်ၶႃႈ။